လိၵ်ႈတႆးၼႆႉ ဢွၼ်ၵၼ်ႁၼ်ထိုင်ဝႃႈ ပဵၼ်ၽၼ်းၼၼ်ႉ ၽၼ်းၼႆႉ ၽၼ်းဢမ်ႇမိူၼ်ၵၼ်ၼႆ။ ၸဝ်ႈႁဝ်းလၢတ်ႈဝႆႉၼႂ်းၶလိပ်ႉၼႆႉ တေမီးဝႆႉသွင်တွၼ်ႈၶႃႈၼေႃႈ။ ၼိုင်ႈ လၢတ်ႈပိုၼ်းဝႃႈ လိၵ်ႈထူဝ်ႇငွၵ်ႈ လိၵ်ႈတႆး လိၵ်ႈယူၼ်း လိၵ်ႈထမ်းၼႆႉ ပဵၼ်ၸိူင်ႉႁိုဝ် လုၵ်ႉတီႈလႂ်မႃးၼႆ ပီႈၼွင်ႉၶဝ် ၵႃႈလႆႈယုၵ်ႉယွင်ႈ ၽူႈမီးၸၼ်ႉမီးၽုင်း ၽူႈမီးၼမ်ႉၸႂ် တႃႇတႆး ႁႂ်ႈယုၵ်ႉယွင်ႈမိူဝ်ႈတူဝ်ၸဝ်ႈႁဝ်းမီးၸႂ် ယႃႇပေယုၵ်ႉယွင်ႈဝၼ်းမိူဝ်ႈၸဝ်ႈႁဝ်းဢမ်ႇမီးၸႂ် တၢႆယဝ်ႉပႅတ်ႈ ဢၼ်ၼႆႉဢမ်ႇလီႁဵတ်းၼႆၶႃႈၼေႃႈ။ မိူဝ်ႈၼႆႉ ၶႃႈဢဝ်ပိုၼ်းတူဝ် တွၵ်ႇတိူဝ်ႇ ၸၢႆးသၢင်ႇဢၢႆႈ ပဵၼ်ၸႃႇတိၵူၼ်းထုင်ႉမၢဝ်း မူႇၸေႊ ၼမ်ႉၶမ်း တၢင်းႁူႉၵၢၼ်သိုၵ်းသႃႇၼႃႇ MPhil ၼိဝ်းၸီးလႅၼ်း ၼႆၶႃႈ။ လႆႈႁဵတ်းၵၢၼ်သွၼ်လိၵ်ႈယူႇၼႂ်း မႁႃႇဝိတ်ႉထယႃးလႆး တၵ်ႉၵတူဝ်ႇ သတ်ႉတဝၽႅတ်ႈ ၼႆၶႃႈ 21 ပီ။ ဝၢႆးသေၼႃႇ ၸဝ်ႈၸၢႆးၶုၼ်ထုၼ်းဢူး ၼႃႇ လႆႈဢွၵ်ႇၵႂႃႇယဝ်ႉၼႆ ၶိုၼ်းလႆႈမႃးပဵၼ်ၽူႈၼမ်း မိူဝ်ႈပီ 1968 ၵေႃႈလိၵ်ႈလၢႆးၽိင်ႈငႄႈတႆးၸၼ်ႉၸွမ် တင်းမူတ်းတင်းသဵင်ႈ ၼႂ်းမိူင်းတႆးပတ်းပိုၼ်ႉ တီႈတႃႈၵုင်ႈၼႆၶႃႈၼႃႇ။ ယဝ်ႉၵေႃႈလႆႈဢဝ်ၶၢဝ်းယၢမ်းသေလႄႈ ၸွႆႈၶွၵ်ႈႁႃပိုၼ်းတႆးၼႃႇ ႁဵတ်းပပ်ႉလိၵ်ႈတႆးဢွၵ်ႇမႃး ၸဵတ်းပပ်ႉၼႆၶႃႈၼႃႇ။ ၼႆႉ ပပ်ႉလိၵ်ႈတႆးၸိူင်ႉၼႆၶႃႈၼေႃႈ။ ပဵၼ်လိၵ်ႈတႆးၸဵတ်းပပ်ႉ ပဵၼ်လိၵ်ႈမၢၼ်ႈၼႃႇ ႁူၵ်းပပ်ႉၼႃႇ တႃႇပိုၼ်းတႆး ယဝ်ႉၵေႃႈ ဢင်းၵိတ်ႉသွင်ပပ်ႉၼႆၶႃႈၼႃႇ။ တွၵ်ႇတိူဝ်ႇ ၸၢႆးသၢင်ႇဢၢႆႈ ဢၼ်ၼႆႉၵေႃႈပဵၼ်ပိုၼ်း ဢၼ်ၶႃႈႁဝ်းဢဝ်မႃးတၢင်ႇၼႄ ၶိုၼ်းမႃးသိုပ်ႇထွမ်ႇတူၺ်းဝႃႈ ၵွပ်ႈသင်လႄႈ ၶႃႈႁဝ်းဢဝ်မႃးတၢင်ႇၼႄ ၶိုၼ်းဢဝ်ၶၢဝ်းယၢမ်းမႃးလႄႈ ထွမ်ႇတူၺ်းၼႆၶႃႈၼေႃႈ။ တွၼ်ႈၼိုင်ႈတေမီးမွၵ်ႈ 6 ၼႃးထီးၼႆၶႃႈၼႃႇ တေမီး 6 ၼႃးထီး ၵွပ်ႈၼၼ်လႄႈ ၶႃႈႁဝ်းဢဝ်မႃးတၢင်ႇသျႄးပၼ် ႁႂ်ႈၸွႆႈၵၼ်သူင်ႇသျႄးသေၵမ်းၶႃႈ။ မႂ်ႇသုင်ၶႃႈ။ ဢေႃႈ ႁဝ်းၶႃႈၵေႃႈ မီးၸႂ်ၸေႇတၼႃႇ ၶႂ်ႈသင်ႇဝႆႉ ၵပ်းၵၢႆႇလူၺ်ႈလိၵ်ႈတႆးၼႆႉ ဢွၼ်ၵၼ်ႁၼ်ထိုင်ဝႃႈ ပဵၼ်ၽၼ်းၼၼ်ႉ ၽၼ်းၼႆႉ ၽၼ်းဢမ်ႇမိူၼ်ၵၼ်ၼႆ။ ဢၼ်ၶႃႈႁဝ်းၶူၼ်ႉၶႂႃႉႁႃႁၼ်မႃးၼႆႉ မၼ်းမိူၼ်ၵၼ်ဝႆႉ မၼ်းပဵၼ်ၽၼ်းလဵဝ်ၵူၺ်း။ လိၵ်ႈၼႆႉ မၼ်းၵၢႆႇလူၺ်ႈၵၼ်တင်းၽႃႇသႃႇႁဝ်း တီႈၼႂ်းပပ်ႉၶႄႇတႅမ်ႈၼႄဝႆႉ ပုတ်ႉထၽႃႇသႃႇတၢင်းၸၢၼ်းၼႆႉ ၽႅဝ်မႃးတီႈၸဵင်းႁုင်ႈ သိပ်းသွင်ပၼ်းၼႃး ၶဝ်သမ်ႉမႃးၵေႃႇဝတ်ႉၵေႃႇဝႃး မိူဝ်ႈ AD 615 ၼႆႉ မီးၼႂ်းပိုၼ်းၶႄႇဝႆႉ။ ဝတ်ႉပႃႇၸႄႈၸဵင်းႁုင်ႈၼႆႉ ပဵၼ်ဢၼ်ထဝ်ႈလိူဝ်ပိူၼ်ႈယဝ်ႉ။ ၵွပ်ႈပိူဝ်ႈမီးလိၵ်ႈယူၼ်းၶၢဝ်းၼၼ်ႉလႄႈ ၶႄႇၶဝ်ၸင်ႇၸၢင်ႈတၢင်ႇၽိုၼ်ဝႆႉဝႃႈ ဢၼ်ၼႆႉပဵၼ် ပုတ်ႉထၽႃႇသႃႇပွတ်းၸၢၼ်း လိၵ်ႈယူၼ်းၼႆႉ မၼ်းၸင်ႇမီးမႃးၸိူင်ႉၼၼ်။ ႁဝ်းမီးလိၵ်ႈယူၼ်းယဝ်ႉ ၵွပ်ႈပိူဝ်ႈႁဝ်းတိုဝ်းတီႈဝတ်ႉတီႈဝႃးလႄႈ ႁဝ်းၸင်ႇႁွင်ႉမၼ်းဝႃႈ လိၵ်ႈထမ်း။ လိၵ်ႈထမ်းလႄႈ လိၵ်ႈယူၼ်းၼႆႉ မၼ်းပဵၼ်ဢၼ်လဵဝ်ၵၼ်ၵူၺ်း။ တူဝ်မႄႈမၼ်းမီး 42 ဢၼ်ႁေႃးသုတ်ႇတြႃး သဵင်ယူၼ်း မိူဝ်ႈၵဝ်ႇၵဝ်ႇ တင်းမိူဝ်ႈလဵဝ် တေပႅၵ်ႇၵၼ်ဢိတ်းဢိတ်း။ ဝၸီႇ တရေႇ မၼေႃး တရေႇ သၼ်ႇၸိ ၸ ပမတေၼ ဝႃႇ ဢသၼ်ႇၸိ ၸ ပမတေၼ ဝႃႇ ၵႃႇယၵမ်ႇမေႇၼ ဝႃႇ။ ၵမ်းၼႆႉ လုၵ်ႉတီႈၼၼ်ႈႁေလႄႈ ပုတ်ႉထၽႃႇသႃႇၼႆႉသမ်ႉ ၽႄႈတိုၼ်းမႃးတၢင်းႁွင်ႇၼႆႉဝႆးဝႆး ၵွပ်ႈပိူဝ်ႈၶၢဝ်းႁဝ်းမိူၼ်ၵၼ် ၵႂၢမ်းႁဝ်းမိူၼ်ၵၼ်ၼၼ်ႉ မၼ်းၽႄႈတိုၼ်းမႃးဝႆးဝႆးဢေႃႈ။ ၵွပ်ႈပိူဝ်ႈၼႆ ပုတ်ႉထၽႃႇသႃႇၵေႃႈ ၸဵဝ်းၽႅဝ်မႃးတၢင်းပွတ်းႁွင်ႇ ၽႅဝ်မႃးတၢင်းမိူင်းမၢဝ်းၸိူဝ်းၼႆႉ ၽႅဝ်မႃးတၢင်းပူႇတၢဝ်ႇၸိူဝ်းၼၼ်ႉၵွၼ်ႇ။ ၵမ်းၼႆႉ ထိုင်မႃး AD 800 ပီ မိူင်းမၢဝ်း ၸဝ်ႈဢူးတိင်ႇ ၸင်ႇဝႃႈ လိၵ်ႈဢၼ်ႁဝ်းတိုဝ်းတီႈႁိူၼ်းၼႆႉ တွင်ႈလီမီးယူႇ။ ဢၼ်ၼၼ်ႉပဵၼ် မီးလိၵ်ႈတီႈတိုဝ်းတီႈဝတ်ႉတီႈဝႃးၵူၺ်း ႁဝ်းၵိုင်ႇလီမီးယူႇၼႆ တင်ႈဢဝ်တူဝ်မႄႈလိၵ်ႈ 42 တူဝ်ၼၼ်ႉ ထွႆယွမ်းၵႂႃႇ ႁႂ်ႈမၼ်းမီး 18 ဢၼ်ၼႆႉၸင်ႇပဵၼ်မႃးလိၵ်ႈထူဝ်ႇငွၵ်ႈ မိူဝ်ႈ AD 800 ၼႆႉဢေႃႈ။ လိၵ်ႈထူဝ်ႇငွၵ်ႈၼႆႉ လႆႈတိုဝ်းတီႈႁိူၼ်းမႃး ၼၼ်ႉပဵၼ်လိၵ်ႈထမ်းႁေလႄႈ ၼၼ်ႉပဵၼ်လိၵ်ႈႁိူၼ်းၵႂႃႇ။ ပေႃးတေမႃးတူၺ်းၶၢဝ်းၼၼ်ႉၼႆ ႁူဝ်လူႇပူႇၵျွင်းၶၢဝ်းၼၼ်ႉ မၼ်းတေလႆႈမေႃၸွမ်းတင်းသွင်ယၢင်ႇ။ ပႆႇမၼ်းမေႃၸွမ်းသွင်ယၢင်ႇၼႆ မၼ်းၸၢင်ႈဝႅင်ႇၵၼ် လုၵ်ႉတီႈယူၼ်းၼႆႉ မၼ်းတေဝႅင်ႇမႃးပၼ် မႃးၸႂ်ႉတိုဝ်းတီႈတူဝ်ယၢဝ်းလိၵ်ႈထူဝ်ႇငွၵ်ႈၼႆႉ တေဢမ်ႇပဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ် ၶၢဝ်းၼၼ်ႉ ၶဝ်တိုဝ်းသွင်ဝၢင်ႇ သွင်ယၢင်ႇ တိုဝ်းၸပ်းၵၼ်ဝႆႉယဝ်ႉ။ ႁဝ်းဢွၼ်ၵၼ်တိုဝ်းမႃး တေႃႇႁၢၼ်ႉပေႃးၽႅဝ် မိူင်းမၢဝ်းၵဝ်ႈမိူင်းလူင် တိုဝ်းၸွတ်ႇၽႅဝ်မူတ်း တေႃႇၽႅဝ်တဵမ်ဝဵင်းသိူဝ်ၸိူဝ်းၼႆႉၵွၼ်ႇ။ သၢၵ်ႈသေႇမၼ်းမီးတီႈလႂ်ၼႆ လိၵ်ႈပုင် ၸဝ်ႈၾႃႉသႅၼ်ဝီ မီးယူႇတီႈၼႂ်းႁူင်းလၢႆး ပိူဝ်ႈၵိၼ်ၼႂ်းမိူင်းၶႄႇ တႅမ်ႈဝႆႉပဵၼ်လိၵ်ႈတူဝ်ယၢဝ်း။ ၵမ်းၼႆႉ ပေႃးမႃးတူၺ်းတီႈသႅၼ်ဝီၼႆႉ မိူဝ်ႈႁိမ်း 1860 ၸိူဝ်းၼႆႉ ၸဝ်ႈသႅင်ၼေႃႇၾႃႉ ပဵၼ်ၸဝ်ႈၾႃႉသႅၼ်ဝီ တႂ်ႈမိုဝ်းမၼ်းၸဝ်ႈၼႆႉ မီးယူႇ 49 မိူင်း။ ၼႂ်း 49 မိူင်းၼႆႉ ဢွၼ်ၵၼ်တိုဝ်းယူႇ တဵမ်လိၵ်ႈယူၼ်း လိၵ်ႈတူဝ်ယၢဝ်း တင်းသွင်ယၢင်ႇဝႆႉ။ တူဝ်ၸဝ်ႈၾႃႉသႅၼ်ဝီၵေႃႈ တိုဝ်းယူႇပဵၼ်လိၵ်ႈထူဝ်ႇငွၵ်ႈဝႆႉ။ သၢၵ်ႈသေႇမၼ်းၼႆႉ ပဵၼ်သင်ၼႆ ပိုၼ်းသႅၼ်ဝီၼႆႉ ဢဝ်လိၵ်ႈထူဝ်ႇငွၵ်ႈၼႆႉ တႅမ်ႈဝႆႉ။ ဢၼ်ၼႆႉ သၢၵ်ႈသေႇမၼ်း မီးတီႈၽူႈတႅမ်ႈႁၢင်ႈ ၸၢႆးၽႄႇ ၸဝ်ႈၾႃႉသႅင်ၼေႃႇၾႃႉ ၵွပ်ႈပိူဝ်ႈ လုၵ်ႈယိင်းဢွၼ်ႇမၼ်း လႆႈၵႂႃႇပဵၼ် ၼၢင်းႁၢင်ႈႁေႃ တီႈမိူင်းဢႃႇဝႃႉလႄႈ မၼ်းၵမ်းၵမ်းလႆႈမိူဝ်းဢႅဝ်ႇထိုင်မိူင်းဢႃႇဝႃႉ ပၢၼ်ၵၢပ်ႈၸဝ်ႈမၢင်းတုင်း မၼ်းသမ်ႉၵႂႃႇႁၼ် မိတ်ႉသတႃႇမၢၵ်ႉ မႃးသွၼ်ဝႅင်ႇပၼ်လိၵ်ႈဢင်းၵိတ်ႉ ပၼ်လုၵ်ႈယိင်းလုၵ်ႈၸၢႆး ၸဝ်ႈမၢင်းတုင်းၶဝ်။ မိတ်ႉသတႃႇမၢၵ်ႉၼၼ်ႉ သမ်ႉႁဵတ်းပၼ်ၸၢၵ်ႈၽိမ်းလိၵ်ႈ ပၼ်ႁႂ်ႈၸဝ်ႈမၢင်းတုင်း ၽၢႆႇၽမႃႉ ၽၢႆႇမၢၼ်ႈၼႆႉ။ ၸဝ်ႈသႅင်ၼေႃႇၾႃႉၵေႃႈ ၵမ်းၵမ်းၽႅဝ်ၼႂ်းႁေႃလႄႈ မၼ်းလႆႈႁၼ်ပိူၼ်ႈမႃး သမ်ႉပဵၼ်လိၵ်ႈၼႆႉ သမ်ႉမူၼ်းဝႆႉ။ မၼ်းၸင်ႇဝႃႈ ဢေႃႈ လိၵ်ႈၼႆႉ ပႆႇဝႃႈတေၽိမ်းၼႆ ငဝ်ႈမၼ်းၼႆႉ တေလႆႈႁဵတ်းဢၼ်မူၼ်းလူး။ ပေႃးပီႈၼွင်ႉတႆးႁဝ်း ၶႂ်ႈႁဵတ်းဢၼ်ၽိမ်းၼႆၵေႃႈ တေလႆႈႁဵတ်းဢၼ်မူၼ်းဢၼ်ၼႆႉၼႆ မၼ်းၸဝ်ႈၵေႃႈ ပွင်ႇၸႂ်ၸိူင်ႉၼၼ် မီးၸေႇတၼႃႇႁေလႄႈ ၶႂ်ႈၶွၵ်ႈၵၢၼ်ၽိမ်းလိၵ်ႈထိုင်တႆးၼၼ်ႉ ၽိူဝ်ႇမၼ်းပွၵ်ႈမႃးၽႅဝ်သႅၼ်ဝီၵေႃႈ မၼ်းသေႃႇသူၼ်း ပူႇမေႃ